ၶၢဝ်ႇတီႈမိူင်းယၢင်းလႅင် ပၢႆလိူင်ၺႃးၼမ်ႉထူမ်ႈယဝ်ႉ သမ်ႉပဵၼ်တွင်ႉၵႂႃႇ ပဵၼ်ၶူမ်းပဵၼ်ၵၢႆးထႅင်ႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈတင်းသဵင်ႈၶႃႈ။ ၶႃႈဢၢႆႈၽၼ်း တေပဵၼ်ၵေႃႉဢၢၼ်ႇၶၢဝ်ႇၶႃႈဢေႃႈ။ ၾၢႆႇပၢႆးယူႇလီ ဢၼ်လူင်းယူတ်းယႃပၼ်ၵူၼ်းထူပ်းၽေးၼမ်ႉထူမ်ႈ မိူင်းယၢင်းလႅင် လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ဝၢႆးလင်ၼမ်ႉထူမ်ႈႁိူၼ်းယေး လႄႈ ပၢင်သဝ်းၵူၼ်းပၢႆႈၽေး ဢၼ်မီးၽၢႆႇတူၵ်းဝဵင်းမိူင်းပၢႆးၼၼ်ႉယဝ်ႉ သမ်ႉလႆႈႁၼ်ၵူၼ်းၸပ်းတၢင်းပဵၼ် တွင်ႉႁႄႈ တွင်ႉၵႂႃႇ တွင်ႉၸဵပ်း ပဵၼ်ယေႃးၵႃႇတၢင်းပဵၼ်ၽိဝ်ၼင် ၶူမ်းၵၢႆးမႃးထႅင်ႈၼႆယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ယွၼ်ႉပိူဝ်ႈၼမ်ႉႁူၺ်ႈၼမ်ႉလွႆ ၽၢႆႇတူၵ်းဝဵင်းမိူင်းပၢႆး လႆလူင်းမႃးၵေႃႈတၢင်းၼိုင်ႈ ၼမ်ႉၼႂ်းထမ်ႈယိုင်ႈဢွၵ်ႇမႃးၵေႃႈၽၢႆႇၼိုင်ႈလႄႈ ႁိူၼ်းယေးတင်းပၢင်သဝ်းၵူၼ်းပၢႆႈၽေးၵမ်ႈၽွင်ႈ ဢၼ်ႁဵတ်းဝႆႉတီႈတႅမ်ႇၼၼ်ႉ ၸင်ႇလႆႈၸူမ်ၵႂႃႇၼႂ်းၼမ်ႉဢေႃႈ။ ၼမ်ႉၼႂ်းထမ်ႈၼၼ်ႉၼႆ 50 ပီ ၸင်ႇဢွၵ်ႇမႃးၼိုင်ႈပွၵ်ႈၶႃႈဢေႃႈၼႆယဝ်ႉ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ယၢမ်းလဵဝ်တီႈမိူင်းပၢႆးၼႆႉ 1 ဝၼ်းၼမ်ႉၶိုၼ်ႈမွၵ်ႈသၢမ်ပႅၵ်ႉသေ ၾူၼ်ၵေႃႈတူၵ်းမႃးဢမ်ႇထၢတ်ႇ။ ၾၢႆႇတပ်ႉသိုၵ်းမၢၼ်ႈ ဢၼ်ၵုမ်းထိင်းၾၢႆၼမ်ႉမိူင်းပၢႆးၼၼ်ႉၵေႃႈ သမ်ႉပွႆႇၼမ်ႉလူင်းမႃးလူၼ်ႉလိူဝ်ၼႃႇလႄႈ ၼမ်ႉၸင်ႇလႆၼွင်း ပၢႆးယူႇလီၵေႃႈယုပ်ႈယွမ်းၼႆယဝ်ႉ။ မေႃယႃၵေႃႉၼိုင်ႈ ဢၼ်တိုၵ်ႉလူင်းယူတ်းယႃတီႈပိုၼ်ႉတီႈၼၼ်ႉလၢတ်ႈဝႃႈ ပဵၼ်ယွၼ်ႉတၢင်းၵိၼ်တၢင်းယႅမ်ႉလႄႈ တွင်ႉၸင်ႇလႆၸဵပ်းလႆဢိဝ်ႇ။ လုၵ်ႈဢွၼ်ႇၶဝ်ပဵၼ်ၵမ်ႇပႃႇၼမ် ၵူၼ်းလူင်တႄႉမီးႁႅင်းၸၢင်ႈၶၢမ်ႇလႄႈ ဢမ်ႇပဵၼ်ႁႅင်းတၢၼ်ႇၼၼ်ႉ လုၵ်ႈဢွၼ်ႇၶဝ်တႄႉ ဢွၼ်ၵၼ်ႁၢၵ်ႈပႃး ယဝ်ႉၵေႃႈၵိၼ်ၽိတ်း ဢမ်ႇလုမ်းလႃးလွင်ႈမူတ်းသႂ်ၸွမ်းတူဝ်ၶိင်း ၵိၼ်ၺႃးတၢင်းၵိၼ်တၢင်းယႅမ်ႉ ဢၼ်ဢမ်ႇလီ ဢၼ်ဢမ်ႇမူတ်းသႂ်ယဝ်ႉၼၼ်ႉသေၵေႃႈ ၸၢင်ႈပဵၼ်တၢင်းပဵၼ်မႃးၼႆယဝ်ႉ။ လိူဝ်သေလႆႈထူပ်းၽေးပဵၼ်တွင်ႉၵႂႃႇတွင်ႉၸဵပ်းယဝ်ႉ ယွၼ်ႉၼမ်ႉၼွင်းလႄႈ လႆႈထူပ်းၽေးငူး မၢင်ၸိူဝ်းၺႃးငူးသၵ်းၸိူဝ်းၼႆႉ ယွၼ်ႉလႆႈယူႇၼႂ်းၼမ်ႉ လႆႈတိူဝ်ႉၼမ်ႉတႃသေလႄႈ ပဵၼ်ၶူမ်းထႅင်ႈ။ ၼႂ်းလိူၼ်ထူၼ်ႈ 9 ပီ 2024 ၼႆႉၵူၺ်း မီးၵူၼ်းပဵၼ်တၢင်းပဵၼ်တွင်ႉၵႂႃႇတွင်ႉၸဵပ်းလႄႈ တင်းဢၼ်ငူးသၵ်းသေ မႃးၼႄတီႈႁူင်းယႃ တေမီးယူႇမွၵ်ႈ 50 ပၢႆ ၵမ်ႈၽွင်ႈသမ်ႉပဵၼ်တုမ်ႇၶူမ်း ၼၢဝ်လႄႈ မႃးယွၼ်းယႃႈယႃၼႆၵေႃႈ မီးတင်းၼမ်။ တေႃႇထိုင်ယၢမ်းလဵဝ်ၵေႃႈ ၼမ်ႉပႆႇယွမ်းလူင်းလႄႈ တိုၵ်ႉလူဝ်ႇတၢင်းၸွႆႈထႅမ် ၾၢႆႇပၢႆးယူႇလီၶဝ် မႃးၸွႆႈထႅမ်ထႅင်ႈယူႇ။ ယွၼ်ႉၾူၼ်တူၵ်းဢမ်ႇထၢတ်ႇၼမ်ႉၼွင်းလႄႈ ၸိူဝ်းပဵၼ်ၵူၼ်းၼႂ်းဝဵင်းမိူင်းတႆးပွတ်းၸၢၼ်း မိူၼ်ၼင်ႇဝဵင်းပၢင်လွင်း၊ ၸၢမ်ၵႃး၊ ၾၢႆၶုၼ်၊ မိူင်းပၢႆး၊ ယွင်ႁူၺ်ႈ၊ ၼွင်ႁၢႆးယႃႈ၊ သီႇသႅင်ႇ၊ ႁူဝ်ပူင်း လႄႈ ၼႂ်းမိူင်းယၢင်းလႅင်သမ်ႉ ဝဵင်းလွႆၶေႃ၊ တီႈမူၵ်းသိူဝ် ၸိူဝ်းၼႆႉ ၼမ်ႉၼွင်းထူမ်ႈၼႃးလႄႈ တိုၵ်ႉႁႆႈလွၵ်းၼႃး သူၼ်ၽၵ်းယိူဝ်ႈၼၢင်းၶဵဝ် ဢေႇၵႃႈႁွမ်ဢၢၼ်ႇႁူဝ်မိုၼ်ႇ လႆႈလူႉၵွႆတင်းၼမ်ၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ လၢႆးၶၢဝ်ႇမႄႈၶွင်ၼိဝ်း လႄႈတင်းလၢႆးၶၢဝ်ႇ DVB။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်း ယဵမ်ႈတူၺ်းထွမ်ႇငိၼ်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။